ဢႃႇယုမႄႈထဝ်ႈလႆႈ 78 ဢေႃႈ။ ဢေႃႈ ႁႂ်ႈမေႃၵႂၢမ်းတႆးလီဝႆႉလႃႇ မႄႈထဝ်ႈၼူၼ်း။ ဢေႃႈ ၵႂၢမ်းတႆးယၢင်ႇၼႆႉ ၵွပ်ႈမၼ်းမေႃလီၼႆႉ တႆးတင်းလွႆၼႆႉ မၼ်းပဵၼ်ပီႈၼွင်ႉၵၼ်ၵူၺ်းၼႆႉ။ ဢေႃႈ မိူဝ်ႈၵူႈပွၵ်ႈတႄႉၼႃႇ။ မိူဝ်ႈၼႂ်းပီသွင်ပီၼႆႉ ၵမ်းၵမ်းလႆႈယိၼ်း ပီႈၼွင်ႉလွႆ ပီႈၼွင်ႉတႆး တိုၵ်းၵၼ်ယိုဝ်းၵၼ် တွင်ႈယၢမ်ႈယိၼ်းၶႃႈ။ ဢေႃႈ ယၢင်ႇၼႆႉယိၼ်းဢဝ်ဝႆႉဢေႃႈ။ မိူဝ်ႈၵူႈပွၵ်ႈတႄႉ ယၢမ်ႈႁၼ်။ မိူဝ်ႈမႄႈထဝ်ႈၼူၼ်းၶဝ်ၵေႃႈ လဵၵ်ႉလဵၵ်ႉၼႆႉ တႆးတင်းလွႆ တွင်ႈၵႆႉၽိတ်း ၵႆႉတိုၵ်း ၵႆႉယိုဝ်းၵၼ်ၶႃႈဢေႃႈ။ ယၢမ်ႈ ၸူးမႄႈထဝ်ႈပေႃးထဝ်ႈမႃး မႃးယိၼ်းယၢင်ႇၼႆႉ 2-3 ပီၼႆႉၵူၺ်း ၼႂ်းၸႂ်မႄႈထဝ်ႈဢႃႈ။ လွႆႁဝ်းၼႆႉ ၶႂ်ႈဝႃႈၵေႃႈ ဢမ်ႇၸႂ်ႈ၊ ပေႃးႁဝ်းလၢတ်ႈတႄႉ မိူၼ်ႁဝ်းတႄႉ ႁဝ်းၵေႃႈပဵၼ်ၵူၼ်းလွႆၵူၺ်းၼႃႇ၊ ႁဝ်းၵေႃႈပဵၼ်ပလွင်ၵူၺ်း။ ဢေႃႈ ၵူၺ်းႁဝ်းဝႃႈ ၸူးၸႂ်တႄႉ ႁဝ်းဝႃႈမၼ်းသိုမ်းယၢင်ႇၼႆႉ ၶိူဝ်းတႆးႁဝ်းၵူၺ်းၼႃႇ။ ဢေႃႈ ၶိူဝ်းတႆးႁဝ်းၼႆႉ လီသေပိူၼ်ႈၼႃႇ။ မၼ်းလူဝ်ႇၽိတ်းၽႂ်၊ တႆးႁဝ်းၼႆႉၵေႃႈ ဢမ်ႇလူဝ်ႇၽိတ်းလွႆ၊ လွႆၵေႃႈ ဢမ်ႇလူဝ်ႇၽိတ်းတႆး။ မိူင်းႁဝ်းၼႆႉတႄႉ ပဵၼ်မိူင်းပိူၼ်ႈၵူၺ်းၼႆႉ ဢၼ်ႁဵတ်းၼၼ်ႉ။ လွႆတၢင်ႇမိူင်းႁဝ်းၼႆႉတႄႉ လီၼႃႇ။ ဢေႃႈ ထုင်ႉယိူင်းၼႆႉၼႃႇ။ ဢေႃႈ မိူင်းပိူၼ်ႈတႄႉ လွႆမိူင်းပိူၼ်ႈတႄႉ တေႁၢႆႉၵေႃႈဝႃႈ။ ယိၼ်းၼႂ်းၸႂ် ဢမ်ႇလီၸွမ်းၼေႃႈ။ ဢမ်ႇလီၸွမ်း။ ႁဝ်းၵေႃႈလၵ်းၵူဝ် လွႆပိူၼ်ႈဝႃႈ လွႆႁၢႆႉၼၼ်ႉ ႁဝ်း သူပဵၼ်ပီႈၼွင်ႉလွႆၵေႃႈ သူယူႇမိူင်းလႂ်ၵေႃႈ ႁဝ်းၵေႃႈပဵၼ်လွႆ သူၵေႃႈပဵၼ်လွႆ တွင်ႈပၢၼ်သူဢိတ်း သူယႃႇပႆႇႁဵတ်းပိူၼ်ႈ ၵူဝ်ဝူတ်ႈၵူဝ်တၢမ် ႁဝ်းပဵၼ်လွႆၵၼ်။ လွႆမိူင်းႁဝ်းၼႆႉတႄႉ တွင်ႈယႃႇၽိတ်းၽႂ် ႁဝ်းယူႇလီၵိၼ်ဝၢၼ် တၢင်းမၢၼ်ႈတၢင်းမိူင်းဢၼ်ၼၼ်ႉ ထုင်ႉယိူင်းႁဝ်းၼႆႉ ႁဝ်းယႃႇၵႂႃႇၽိတ်းၵႃႈလႂ် ႁဝ်းပဵၼ်လွႆ။ ဢေႃႈ ပေႉသိုၵ်းဢၢင်ႈ ပေႉပၵွႆႉမိူင်းမဝ်း မိူင်းၼွင်ပႃႉ ပေႉၸၵ်း ပေႉဢလဝ်ႈၵီႈႁၢႆႉ ပေႉဢလဝ်ႈမိူဝ်ႈ တဵမ်ပီႈတႃႇဢၢင်ႈၼႃႇ မိူဝ်ႈယိူၵ်ႈၼႆႉ ယွၼ်းဢၢင်ႈ မိူဝ်ႈယိူၵ်ႈၼႆႉ လူဝ်ႇတေယိုဝ်းလုၺ်း တေယိုဝ်းလၵ်း တူၺ်းၸူးတိူင်း တႃႇသီႇဢမ်ႇ သိုၵ်းသီႇဢမ်ႇ ယိုဝ်းလွၵ်း သိုၵ်းသီႇဢမ်ႇၼႆႉ မုၵ်ႉပေႉမုၵ်ႉတႃႇဢၢင်ႈ လူဝ်ႇတေပေႉပျႃးမိူဝ်ႈ သိုၵ်းသီႇဢမ်ႇ ပေႉပီႈသီႇ ပၢႆႈသိုၵ်းသီႇဢမ်ႇ ပေႉပီႈသီႇ ပျႃးသိုၵ်းသီႇဢမ်ႇ ၼွၵ်ႈၼွၵ်ႈ ပေႉတွင်ႈတႃႇပၢႆႈ လူဝ်ႇတေ ပေႉတူၵ်းဝႆႉ လင်ႇၵၢၼ်ႇ ပေႉတူၵ်းမုၵ်ႉထုၵ်ႇတၢင်း ထုၵ်ႇပႃႇသႆႇ ပေႉပႃႇမုၵ်ႉ ပေႉပီႈမႂ်း ၼွၵ်ႈမိူင်းၼွၵ်ႈရိူဝ်ႈ သႂ်ႇၸိူင်ႉထုၵ်ႇယီႈဢၢင်ႈၼႃႇ မႄႈယိူၵ်ႈၼႆႉၵေႃႈ ၶႂ်ႈမိူင်းသီႇဢမ်ႇၼႆႉၵေႃႈ ယီႈရွၵ်ႉ တႃႇသီႇဢမ်ႇ ယီႈရွၵ်ႉ ယွၼ်ႉယီႈၵူၺ်းၵေႃႈဝႃႈ ၶႂ်ႈတႃႇသီႇဢမ်ႇ ၵရုပ်ႉသီႇဢမ်ႇ ယီႈလၵ်းလၵ်း ဢၢႆႈၵရုပ်ႉသီႇဢမ်ႇ ယီႈလႆႈရွၵ်ႉ တႃႇသီႇဢမ်ႇ ပေႉတႃႇၼႃႇမိူၵ်ႈ ပေႉတီႈတႃႇ ပႃႇသႆႇမုၵ်ႉ ပေႉပျႃးမိူဝ်းၼွၵ်ႈမိူၵ်ႈ ၼွၵ်ႈၵဝ်ႇ ၼွၵ်ႈရိူဝ်ႈ ပၢင်ၵူၼ်းလွႆ ၶဝ်ႁူႉထွမ်ႇဢဝ်ဝႆႉ။ ယႃႇႁႂ်ႈၽိတ်းႁႂ်ႈယိုဝ်းၵၼ်ၼႆႁႃႉ။ ၸႂ်ႈဢေႃႈ။ ယႃႇႁႂ်ႈၽိတ်း ယႃႇႁႂ်ႈယိုဝ်းၵၼ် ယႃႇပႆႇမီးၸႂ်မိူၵ်ႈၸႂ်လိူင်ႇ။ ဢေႃႈ။ ယၢင်ႇၼႆ တၢင်းမိူင်းႁဝ်းၼႆႉ ႁဝ်းဝႃႈၼႃႇ တၢင်းထုင်ႉယိူင်းႁဝ်းၼႆႉတႄႉ ႁဝ်းမီးၸႂ်မိူၵ်ႈၸႂ်လိူင်ႇ တီႈပီႈၼွင်ႉတႆးၼႃႇ။ ဢေႃႈ။ ႁဝ်းၸူမ်းၸူမ်းသိူဝ်းသိူဝ်း ပေႃးၶဝ်မႃးတီႈႁဝ်းၵေႃႈ ႁဝ်းၸူမ်းၶဝ်ဢႃႈၼႃႇ။ ဢေႃႈ။ ၶဝ်ၵေႃႈၸူမ်းႁဝ်း ႁဝ်းၵေႃႈၸူမ်းၶဝ်ၼၼ်ႉၼႃႇ။ ဢေႃႈ လႆႈယူႇၼႂ်းၵႄႈတႆးၼၼ်ႉၼေႃႈ။ ယူႇၼႂ်းၵႄႈတႆးဢေႃႈ။ ၶဝ်ပဵၼ်ပသၢၼ်ၵၼ်ၼေႃႈ။ တႆးတင်းလွႆ ၶဝ်ၵႂႃႇတႆး တိုၵ်ႉပဵၼ်ပီႈပဵၼ်ၼွင်ႉၵၼ် ၸဵမ်လႆႈၵၼ်ၼေႃႈ။ ဢီႈၸႃႉတူၺ်းလူး ပိူၼ်ႈတေဝႃႈ မိူင်းပလွင် မီးၵႃႈလႂ် မိူင်းပလွင်ၼႆႉ တေမီး မီးမိူင်းတႆးၵူၺ်းဢေႃႈ။ ပိူၼ်ႈဝႃႈမိူင်းတႆးၼႃႇ။ ၶဝ်တေပႆႇယၢမ်ႈႁၼ် ပိူၼ်ႈဝႃႈမိူင်းပလွင်ၼႃႇ။ ၸူမ်းမႃး ၸူမ်းမႃးၶႃႈ မႄႈထဝ်ႈၼူၼ်း ၸူမ်းမႃးၶႃႈ။ ၶဝ်ၵေႃႈၸူမ်းၼႃႇ။